ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈထႅင်ႈၵမ်းၼိုင်ႈယဝ်ႉၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေၶိုၼ်းမႃးသိုပ်ႇႁဵတ်းၼႄၵူၺ်းၵေႃႈ ၶဝ်ႈၵႂႃႇတီႈၼႂ်းဢႅပ်ႉဢၼ်ၼႆႉၶႃႈၼေႃႈ ဢၼ်မီးၸိုဝ်ႈဝႃႈ AVE ၼႆႉၶႃႈၼေႃႈ။ ၵူၺ်းၶႃႈၵေႃႈ ဢမ်ႇမေႃဢၢၼ်ႇၵဝ်ႇၼႆၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ဢမ်ႇပႆႇမီးၼၼ်ႉၼႆၶႃႈၼေႃႈ သင်ၸိူဝ်ႉဝႃႈ ၵျိူၵ်ႈတႅင်ႇၵႂၢမ်း သူင်ႇတႅင်ႇၵႂၢမ်း ၸိူဝ်းၼၼ်ႉၼႆ ၵႂႃႇလူတ်ႇဢဝ်မႃးသႂ်ႇလႆႈၼႆၶႃႈၼေႃႈ ယူႇၼႂ်း ပလေးသတူဝ်း ၼႆၶႃႈၼေႃႈ။ ဢေႃႈၶႃႈ ပေႃးလူတ်ႇမႃးယဝ်ႉၼႆ မၼ်းတေမႃးၼႃႈၼႆႉၵမ်းလဵဝ်ၶႃႈၼေႃႈ။ ႁဝ်းၶႃႈတေလိူၵ်ႈၵႂၢမ်းမၼ်းႁေ ယဝ်ႉၵေႃႈ လႆမႃး လႆမႃး ယဝ်ႉၵေႃႈ မႃးထိုင်တီႈလႂ်ၼႆၶႃႈၼေႃႈ။ လႆမႃး ႁႂ်ႈမႃးထိုင်ၼႃႈဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးၼႆၵေႃႈ မၼ်းတေမီးဝႆႉတီႈၼႆႈၵူၺ်းၶႃႈၼေႃႈ။ ယႃႇပေၶႃႈတူၺ်းတီႈလႂ်ၶႃႈ သၢမ်ဢၼ်ၼႆႉၼႆၶႃႈ။ ႁဝ်းၶႃႈ ဢၼ်တၢင်းသုတ်းၼႆႉ ႁဝ်းၶႃႈတေလႆႈလိူၵ်ႈပၼ်တီႈၶွင်ႉၼႆႉၶႃႈၼေႃႈ။ ၶွင်ႉၼႆႉပဵၼ်ၶွင်ႉၼမ်ႇပၢတ်ႉ 1 ၶႃႈၼေႃႈ။ ဢၼ်ၶႃႈမႃးႁဵတ်းၼႄၵေႃႈၶဝ် ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၶိုၼ်းမႃးသိုပ်ႇၶလိပ်ႉဢၼ်ပူၼ်ႉမႃးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈလိူၵ်ႈၶႅပ်းႁၢင်ႈမၼ်းယဝ်ႉၼႆၶႃႈၼေႃႈ ႁဝ်းၶႃႈတေလႆႈမႃးတီႈၼႆႈၶႃႈ။ ႁဝ်းၶႃႈတေ ၼႆႉၶႃႈ လိူၵ်ႈပဵၼ်ပိုၼ်ႉသီလမ်ဝႆႉၼႆၶႃႈၼေႃႈ။ ၶႃႈတေမႃးလိူၵ်ႈၶႅပ်းႁၢင်ႈၼႄဢူၺ်းၵေႃႉၶဝ်ၶႃႈ။ မိူၼ်ၼင်ႇဝႃႈ ဢေႃႈၶႃႈ ၶႃႈတေဢဝ်ၶႅပ်းႁၢင်ႈၼႆႉၼႆၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးႁဝ်းၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ဢၼ်ၶဝ်ႈမႃးမႂ်ႇမႂ်ႇၼၼ်ႉၼႆၶႃႈၼေႃႈ ၶဝ်ႈမႃးတူၺ်းမႂ်ႇမႂ်ႇၼၼ်ႉ ပေႃးဢမ်ႇပွင်ႇၸႂ်ၼႆၵေႃႈ တူၺ်းလႆႈၶလိပ်ႉတၢင်းလင်ၼႆၶႃႈၼေႃႈ။ ဢၼ်ပူၼ်ႉမႃးၼၼ်ႉ ႁဵတ်းၼႄလၢႆးမၼ်းဝႆႉယူႇၼႆၶႃႈ။ ပေႃးဝႃႈ ႁဝ်းၶႃႈလႆႈၸိူင်ႉၼႆယဝ်ႉၼႆၶႃႈၼေႃႈ ဢူၺ်းၵေႃႉၶဝ် ဢၼ်တူၺ်းဝႆႉၼၼ်ႉၼႆၵေႃႈ တေလႆႈၸိူင်ႉၼႆယူႇၼႆၶႃႈၼေႃႈ။ ႁဝ်းၶႃႈမႃးၼဵၵ်းတီႈၵမ်တႅမ်ႈၼႆၶႃႈၼေႃႈ။ ပေႃးၶႂ်ႈလႆႈ ႁဝ်းၶႃႈလိူၵ်ႈၼႂ်းၶွင်ႉၼၼ်ႉယဝ်ႉၼႆ ယဝ်ႉၵေႃႈမႃးတီႈၼႃႈၼႆၶႃႈၼေႃႈ။ တေမီးသွင်ဢၼ်ၼႆၶႃႈ။ ပေႃးႁဝ်းၼဵၵ်းမွတ်ႇႁႂ်ႈၼႆၵေႃႈ တေလိူဝ်ဝႆႉဢၼ်လဵဝ်ၼႆၶႃႈၼေႃႈ။ ဢေႃႈၶႃႈ တေလိူဝ်ဢၼ်လဵဝ်ႁေ ၵမ်းၼႆႉၶႃႈတေမႃးႁဵတ်း ၶႃႈၼဵၵ်းမွတ်ႇဢၼ်လဵဝ်ၶႃႈၼေႃႈ။ ၶႃႈတေႁဵတ်းဢၼ်ၼႆႉၶႃႈၼေႃႈ ဢၼ်တႂ်ႈၼႆႉၶႃႈ ဢၼ်ဢမ်ႇပႆႇမွတ်ႇၼႆႉၼႆၶႃႈၼေႃႈ။ ၶိုဝ်းဢူၺ်းၵေႃႉၶဝ်မႃးတီႈထႅဝ်သွင်ၼႆၶႃႈၼေႃႈ PARS ၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးလိူၵ်ႈပၼ်တီႈဢၼ်ပဵၼ် 56 56 ၸႂ်ႈၶႃႈၼေႃႈ။ မႃးလိူၵ်ႈပၼ်တီႈဢၼ်ပဵၼ် 495 ၼႆၶႃႈၼေႃႈ။ 495 ၼႆႉ ႁဝ်းၶႃႈၵေႃႈ ၼႆၶႃႈ မႃးသႂ်ႇႁႂ်ႈမၼ်းတဵမ်ၼႆၶႃႈၼေႃႈ။ ပေႃးသႂ်ႇတဵမ်ယဝ်ႉၼႆ ႁႂ်ႈဢူၺ်းၵေႃႉၶဝ်မႃးတီႈဢၼ်ပဵၼ် တီႈၼႆႈၶႃႈၼေႃႈ CIR ၼႆၶႃႈၼေႃႈ CIRC ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေမႃးလိူၵ်ႈပဵၼ် ဢၼ်ၼႆႉၶႃႈၼေႃႈ။ ပေႃးလိူၵ်ႈဢၼ်ၼႆႉယဝ်ႉၼႆၵေႃႈ ႁႂ်ႈဢူၺ်းၵေႃႉၶဝ်ၶိုၼ်းလႆလူင်းတၢင်းတႂ်ႈၼႆႉၶႃႈၼေႃႈ။ တေမီးသီၼႆၶႃႈၼေႃႈ။ ႁႂ်ႈႁဝ်းၶႃႈ မၼ်းတေႁႂ်ႈႁဝ်းၶႃႈလိူၵ်ႈ ၶႃႈတေဢဝ်ပဵၼ်သီၶၢဝ်ၼႆၶႃႈၼေႃႈ။ သီၶၢဝ်ႁေ ပေႃးယဝ်ႉၵေႃႈ တေမီးတီႈၼႆႈၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ်တူၺ်းတီႈၼႆႈၶႃႈၼေႃႈ။ PAR ၼႆႉၶႃႈၼေႃႈ။ PARS ၼႆႉၶႃႈၼေႃႈ။ ႁႂ်ႈႁဝ်းၶႃႈမႃးၼဵၵ်းပၼ် ဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈ ၶႃႈတေဢဝ်ပဵၼ်ဢၼ်တၢင်းတႂ်ႈသုတ်းၼႆၶႃႈၼေႃႈ။ ပေႃးဝႃႈလႆႈယဝ်ႉၼႆၶႃႈၼေႃႈ ႁဝ်းၶႃႈတေလႆႈပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ။ ပေႃးလႆႈၼႃႈၸိူင်ႉၼႆယဝ်ႉၼႆ ႁဝ်းၶႃႈၶိုၼ်းမႃးတၢင်းတႂ်ႈၼႆႉၶႃႈ။ ၶႃႈတေဢဝ်ၼႆႉ ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်မႃးတၢင်းၼိူဝ်ၼႆႉၶႃႈ။ AUD ၼႆႉၶႃႈၼေႃႈ။ ပေႃးမႃးယဝ်ႉၼႆၵေႃႈ ႁဝ်းၶႃႈမႃးလိူၵ်ႈပၼ် တီႈ SPE ၼႆႉၶႃႈၼေႃႈ။ ဢမ်ႇၸႂ်ႈၶႃႈၼေႃႈ SPE ၼႆႉ မၼ်းပဵၼ် 62 ဝႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးႁဵတ်းႁႂ်ႈမၼ်းပဵၼ် ၼႆၶႃႈၼေႃႈ။ ထိုင်မၼ်းပဵၼ် 19 ၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးတီႈၼႆႈ ႁဝ်းၶႃႈတေမႃးႁဵတ်း မႃးၶိုၼ်းမႃးတီႈၵဝ်ႇမၼ်းၶႃႈၼေႃႈ PARS ၼႆႉ ယဝ်ႉၵေႃႈ ၶိုၼ်းမႃးႁဵတ်းႁႂ်ႈမၼ်းလဵၵ်ႉၼႆၶႃႈၼေႃႈ ၼႆၶႃႈ။ ပေႃးမႃးႁဵတ်းႁႂ်ႈမၼ်းလဵၵ်ႉ ၶႃႈတေဢဝ်ယူႇတၢင်းတႂ်ႈၼႆႉၶႃႈၼေႃႈ။ ႁဝ်းၶႃႈၶိုၼ်းၸၼ်လူင်းမႃးတၢင်းတႂ်ႈၼႆႉၵေႃႈလႆႈၶႃႈ ၼႆၶႃႈၼေႃႈ။ မၼ်းတေမီးငဝ်း ယဝ်ႉၵေႃႈ ၼႂ်းၼႆႉမၼ်းၼႆႉ မၼ်းတေပဵၼ်သီမၼ်းဝႆႉဢေႃႈၶႃႈၼေႃႈ။ ႁဝ်းၶႃႈၶိုၼ်းမႃးလိူၵ်ႈငဝ်းသီမၼ်းၼႆၶႃႈၼေႃႈ။ ႁဝ်းၶႃႈလိူၵ်ႈလႆႈၶႃႈၼေႃႈ ၼႆၶႃႈ။ ၼႆႉၵေႃႈပဵၼ်သီသွမ်ႇၵေႃႈလႆႈၼႆၶႃႈၼေႃႈ။ ဢမ်ႇၶႂ်ႈဢဝ်ငဝ်းမၼ်းၵျၢမ်းၵေႃႈလႆႈၼႆၶႃႈၼေႃႈ ၼႆၶႃႈ။ ဢေႃႈၶႃႈ ပေႃးဝႃႈဢၼ်ၼႆႉတႄႉ ႁဝ်းၶႃႈယူႇတီႈႁဝ်းၶႃႈၶႂ်ႈသႂ်ႇသီမၼ်း ဢမ်ႇၶႂ်ႈသႂ်ႇၵေႃႈလႆႈၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ။ ဢေႃႈၶႃႈ လႆႈသႂ်ႇပဵၼ်သီၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼႆၶႃႈ။ ၼႆၶႃႈၼေႃႈ တေလႆႈၸိူင်ႉၼႆၼႆၶႃႈ။ ပေႃးႁဝ်းၶႃႈ တေလႆႈၸတ်းႁၢင်ႈဝႆႉၼႆၵေႃႈ ႁဝ်းၵေႃႈမႃးတီႈၼႆႈၶႃႈၼေႃႈ ၼႆၶႃႈ တီႈၼႆႈၶႃႈၼေႃႈ။ ယဝ်ႉၵေႃႈ မၼ်းၼႆႉ ၶဝ်ႈတီႈဢၼ်ႁဝ်းၸတ်းႁၢင်ႈမႃးၼႆႉ တီႈဢႅပ်ႉၼႆႉ ၸႂ်ႈၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ တေလႆႈၸိူင်ႉၼႆယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈၶႂ်ႈႁဵတ်းႁႂ်ႈမၼ်းယၢဝ်းၼႆၶႃႈ ႁႂ်ႈမၼ်းယၢဝ်းၼႆၶႃႈ ႁဝ်းၵေႃႈၶဝ်ႈမႃးတီႈတၢင်းၼႆႈၵေႃႈလႆႈၶႃႈ။ ႁဝ်းၶႃႈမႃးၶိုၼ်ႈမၼ်းတီႈ တေလႆႈမွၵ်ႈၸိူင်ႉၼႆၼႃႇၶႃႈ။ ပေႃးၶႃႈယဝ်ႉယဝ်ႉၼႆၵေႃႈ ႁဝ်းၶႃႈၶဝ်ႈမႃးတီႈၼႆႈၶႃႈၼေႃႈ၊ တီႈလိူၵ်ႈမၼ်းပဵၼ်တီႈၼႆႈၶႃႈ။ ပေႃးၶဝ်ႈမႃးတီႈၼႆႈယဝ်ႉၼႆၵေႃႈ မၼ်းၼဵၵ်းပၼ်တီႈၼႆႈၶႃႈၼေႃႈ။ ၼဵၵ်းၶဝ်ႈတီႈၼႆႈ မၼ်းတေႁဝ်းၶႃႈလိူၵ်ႈၼႆႉၶႃႈၼေႃႈ၊ ၼိုင်ႈ သွင် သၢမ် ထႅဝ်ၼႆႉၶႃႈၼေႃႈ။ ၶႃႈတေလိူၵ်ႈပဵၼ်ထႅဝ်ၼႂ်းၵၢင်ၼႆႉၶႃႈ၊ ၶႃႈတေလိူၵ်ႈ ၶႃႈပဵၼ်လိူၵ်ႈၵၼ်ၼႆႉၶႃႈၼေႃႈ။ ပေႃးလိူၵ်ႈယဝ်ႉၼႆ ႁိုဝ်ၵေႃႈ ၶဝ်ႈမႃးၼဵၵ်းၵၼ်တီႈၼႆႈၶႃႈၼေႃႈ၊ တေလႆႈပႂ်ႉ။ ပေႃးႁဝ်းၶႃႈပႂ်ႉၼႆၵေႃႈ တေလႆႈပႂ်ႉၼႂ်းၼႃႈၼႆႉ လႄႈ တေႃႇႁႂ်ႈမၼ်းပေႃး ဝီႇတီႇဢူဝ်ႇၼၼ်ႉ ပေႃးပၼ်ႇသုတ်းၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇပႂ်ႉႁႂ်ႈမၼ်းသုတ်းၼႆ ဝီႇတီႇဢူဝ်ႇမၼ်းတေဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ လၢႆးႁဵတ်းမၼ်းၼႆႉၵေႃႈ မီးၸိူင်ႉၼႆၵူၺ်းၼႆၶႃႈၼေႃႈ။ လၢႆးၸႂ်ႉဢႅပ်ႉဢၼ်ပဵၼ် AVE ၼႆၶႃႈၼေႃႈ။ တွၼ်ႈတႃႇဝႆႉၵေႃႈ ၶဝ်ၸိူဝ်းဢၼ်သူင်ၵျိူၵ်ႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။